မႂ်ႇသုင်ၶႃႈ မိူဝ်ႈၼႆႉၵေႃႈ တေဢွၼ်လႄႇထမ်ႈၶဵင်တၢဝ်ၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ် ဝတ်ႉထမ်ႈၶဵင်တၢဝ်ၶႃႈ ယူႇတီႈၶဵင်တၢဝ်ၶႃႈၼႃႇ။ ၵႃႈၼႆႉၵေႃႈ တေမီးထမ်ႈဢိတ်းၶႃႈၼႃႇ။ မိူဝ်ႈၼႆႉၵေႃႈ တေမႃးလႄႇထမ်ႈၵၼ်ၶႃႈ။ ဢၼ်ၼႆႉၵေႃႈ တၢင်းၶိုၼ်ႈၶႃႈၼႃႇ ၵေႃႈတေၶဝ်ႈထမ်ႈ။ ဢၼ်ၼႆႉမၼ်းၵေႃႈ တေမီးၶူဝ်လႆၶိုၼ်ႈမႃးၶႃႈၼႃႇ ၵေႃႈတေသုင်ဢိတ်းၶႃႈ။ ပေႃးႁဝ်းၶဝ်ႈမႃးၼႆ တေမီးၵႃႈၶဝ်ႈမၼ်း ၼိုင်ႈၵေႃႉ 20 ဝၢတ်ႇၶႃႈၼႃႇ။ ၶႂ်ႈဝႃႈသုင်ဝႆႉဢိတ်းဢိတ်းၵေႃႈၶႃႈၼႃႇ။ တၢင်းၶဝ်ႈၵေႃႈ တေၵိပ်ႇဢိတ်းဢိတ်းၶႃႈၼႃႇ။ တၢင်းၼႂ်းၵေႃႈ တေမီးၽြႃးၼွၼ်းၼႆၶႃႈၼေႃႈ။ တီႈတၢင်းၼႃႈထမ်ႈၼႆႉ ၶဝ်တေၶဵၼ်ပၢႆႉဝႆႉၶႃႈၼႃႇ ထမ်ႈၽြႃးၼွၼ်းၼႆၶႃႈ။ ၽြႃးၼွၼ်းၼႆႉၵေႃႈ တေယႂ်ႇ 360 မဵတ်ႉၼႆၶႃႈၼႃႇ။ တၢင်းၶဝ်ႈၼႆႉၵေႃႈ တေၵႅပ်ႈဢိတ်းဢိတ်းၶႃႈၼႃႇ ၵေႃႈတေမီးၾႆးသွင်ႇပၼ်ႁႄၼႆၶႃႈ။ ထမ်ႈၵႃႈလႂ်ၵေႃႈဢမ်ႇဝႃႈၼေႃႈ ပေႃးဝႃႈၶဝ်ႈမႃးၼႆ ႁႅင်းၵေႃႈဢမ်ႇႁူႉ တၢင်းၼႂ်းၼႆႉ တေပႅပ်ႇဝႃႈ ယဵၼ်ယဵၼ်ၵတ်းၵတ်းဝႆႉၶႃႈၼႃႇ။ မၼ်းမႆႈၶႃႈၼေႃႈ မၼ်းပႅပ်ႇဝႃႈ ဢိုတ်းဢတ်းၶႃႈၼေႃႈ။ ပေႃးၶဝ်ႈမႃးၼႆတႄႉ တေယဵၼ်ယဵၼ်ဝႆႉၶႃႈ။ တၢင်းၼႂ်းထမ်ႈၼႆႉၵေႃႈ ထမ်ႈၵူႈတီႈၶႃႈၼႃႇ။ တၢင်းၼႂ်းၵေႃႈ တေမီးၼမ်ႉၶႃႈၼေႃႈ ႁႄႉၵေႃႈ တေမီးၼမ်ႉယွတ်ႇ ၼမ်ႉယွတ်ႇၸိူဝ်းၼႆႉၶႃႈၼႃႇ ႁိၼ်ယွႆးၸိူဝ်းၼႆႉၶႃႈ။ ၼႆႉႁဝ်းၶဝ်ႈမႃးဢိတ်းၼႃႇၵေႃႈ ၵႃႈၼႆႉၵေႃႈ တေမီးပႅပ်ႇ တၢင်းၼိူဝ်ပႅပ်ႇ ပဵၼ်လူင်ႈလူင်ႈဝႆႉဢိတ်းၶႃႈၼႃႇ။ ႁႄႉၵေႃႈ ႁဝ်းၵေႃႈတေပႆၶဝ်ႈၵႂႃႇ တိုၵ်ႉတိုၵ်ႉၶႃႈ။ ပေႃးႁဝ်းပႆၶဝ်ႈမႃးယဝ်ႉ ႁဝ်းၵေႃႈတေမႃးၺႃးၵႆႉ ၶဝ်ၵေႃႈတေၼင်ႈဝႆႉၵႃႈတီႈၼႆႈၶႃႈၼႃႇ။ ၵႆႉၼႆႉၵေႃႈ ၶဝ်တေဢွၼ်ၼမ်းထဵဝ်ႈမိူင်းလပ်းလႄးၼႆၶႃႈၼႃႇ။ တၢင်းၼႂ်းၼႆႉၵေႃႈ တေမီးပႃးမိူင်းလပ်းလႄးၼႆၶႃႈ။ ၼိုင်ႈၵေႃႉၵႃႈႁိုဝ်တႄႉၵေႃႈ ဢမ်ႇႁူႉၶႃႈၼေႃႈ။ ပေႃးဝႃႈႁဝ်းဢမ်ႇလႆႈၸၢင်ႈၶဝ် ႁဝ်းဢမ်ႇလႆႈၶဝ်ႈၵႂႃႇၼႂ်းမိူင်းလပ်းလႄးၶႃႈၼႃႇ။ ႁဝ်းၵေႃႈတေပႆၵႂႃႇလႄႇဢဝ်ၼႂ်းထမ်ႈၵူၺ်းၼႆၶႃႈ။ မၼ်းတေမီး ႁႂ်ႈပႆၵႂႃႇလႄႇ ပႅပ်ႇဝႃႈ ဢမ်ႇလႆႈၸၢင်ႈၵႆႉၼၼ်ႉၼေႃႈ ၶဝ်ႈၵႂႃႇၼႂ်းထမ်ႈၵေႃႈလႆႈၶႃႈၼႃႇ။ ႁႄႉၵေႃႈ ပေႃးၶႂ်ႈၵႂႃႇလႄႇမိူင်းလပ်းလႄးၼႆတႄႉ တွင်ႈၸၢင်ႈၵႆႉၶဝ်ႈၵႂႃႇဢဝ်ၼႆၶႃႈၼႃႇ။ ၶဝ်ႈၵႂႃႇၵူၺ်းၼႆတႄႉ ဢမ်ႇလႆႈ။ ဢူဝ်ႈ ပေႃးၶဝ်ႈမႃးထႅင်ႈဢိတ်းၼႃႇ ႁႄႉၵေႃႈ တေလပ်းသိင်ႇၼႃႇ ၶဝ်တေတႆႈလွတ်ႇၾႆးဝႆႉၼၼ်ႉၼႆႉ။ ၼမ်ႉၵေႃႈယွတ်ႇပွတ်းပႅတ်ႉပွတ်းပႅတ်ႉ ၼႂ်းထမ်ႈၼႆႉ တႄႇၼႂ်းထမ်ႈၼႆႉ ၵတ်းၼႃႇၼႃႇ။ ဢေႃႈ ဢၼ်ၼႆႉတေပဵၼ်ၵႆႉ။ ဢေႃႈ ဢၼ်ၼႆႉတေပဵၼ်ထမ်ႈၼမ်းထဵဝ်ႈႁႂ်ႈၵေႃႈ ဢၼ် ပေႃးဝႃႈတၢင်းၼႂ်းၼႆႉ ပေႃးဝႃႈၵႆႉၼမ်းထဵဝ်ႈၼႆႉ ၶဝ်တေမီးၾႆးႁႄႉၼႃႇ။ ပေႃးဝႃႈတၢင်းၼႂ်းၼႆႉ လပ်းသိင်ႇၼႃႇ။ ၶဝ်တေၶဝ်ႈတၢင်းတီႈဢၼ်ႁဝ်းၶဝ်ႈမႃးၼႆႉ ႁႄႉၵေႃႈမႃးၽူဝ်ႇၵၼ်ၼႆၼႃႇ။ ပေႃးတၢင်းၼႂ်းၼႆႉ လပ်းသိင်ႇၼႃႇၼေႃႈ။ ၼႆႉ တေပဵၼ်ၵႆႉၼမ်ဢွၵ်ႇမႃးၼႃႇ။ ၼူၼ်ႉ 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 ႁၼ်သႅင်ၾႆးႁႄႉ ႁၼ်သႅင်ၾႆးၼၼ်ႉ တၢင်းၼၼ်ႉၵေႃႈ ဢွၼ်မႃးထႅင်ႈဢႃႉ။ ၶဝ်တေယိပ်းတၵဵင်ၾႆးႁႄႉၵေႃႈ ဢွၼ်ၵူၼ်းမႃးလႄႇၶဝ်မႃးၼေႃႈ။ တၢင်းၼႂ်းတေလပ်းသိင်ႇႁႅင်းၼႃႇၵူၺ်း။ တႄႇပေႃးဝႃႈၶဝ်ၵႂႃႇၼႆ တေမီးၵႃႈဢွၼ်ၶဝ်လႄႇၼႃႇ။ တႄႇဝႃႈဢၼ်ႁဝ်းပႆၶဝ်ႈမႃးၼႆႉတႄႉ ဢမ်ႇလႆႈသေၵႃႈၼေႃႈ။ လႆႈသေၵႃႈၶဝ်ႈထမ်ႈၼိုင်ႈၵေႃႈ 20 ဝၢတ်ႇတႄႉၶႃႈ။ ၼႆႉ ၸိူဝ်းၼႆႉတႄႉ ဢမ်ႇလႆႈသေၵႃႈၶႃႈၼႃႇ ပေႃးပႆၶဝ်ႈမႃးၵေႃႈ။ ဢူဝ်ႈ ၶႂ်ႈဝႃႈၵႂၢင်ႈဝႆႉၵေႃႈ ၼႆႉပႆမႃး တမ်ႈပႆသုတ်းၼႆႉ ထၢင်ႇဝႃႈၵိပ်ႇၵိပ်ႇဝႆႉဝႃႈ ပိူဝ်ႈပႆၶဝ်ႈမႃးထႅင်ႈဢိတ်းၵေႃႈ ႁမ်ႉယၢဝ်းဝႆႉ။ ဢေႃႈ ၼႆႉၵူႈၵေႃႉ ပေႃးပႆမႃးသုတ်းယဝ်ႉၼႆၵေႃႈ တေမီးၸဝ်ႈၽြႃးဝႆႉၶႃႈၼႃႇ။ ဢၼ်ၼႆႉၵေႃႈ သုတ်းၵႃႈၼႆႉယဝ်ႉၶႃႈ။ ဢေႃႈ တူၺ်းလႄႈ။ สุดหรือยัง ႁဝ်းထၢင်ႇဝႃႈ သုတ်းၵႃႈၼႆႉ ဢမ်ႇပႆႇသုတ်းၶႃႈၼႃႇ၊ ၵူႈၵေႃႉပႆထႅင်ႈလႆႈၵႆယူႇၼႆၶႃႈၼေႃႈ။ ႁႄႉၵေႃႈ တေၵႂႃႇၺႃးၽြႃးၼွၼ်းတၢင်းၼႂ်းၶႃႈၼႃႇ။